မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 10 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းတႆးလႅင် SNA ၶဝ်သိမ်းဢဝ်ၶိုၼ်း ဝၢၼ်ႈၶၢမ်ႇမူဝ်း လႄႈတင်း ဝၢၼ်ႈၸၢၵ်ႈတေႃႇ တီႈႁိမ်းဝဵင်းဝၢၼ်ႈမွၵ်ႇၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉၶႃႈၼေႃႈ လႆႈၸတ်းသိုၵ်းၶဝ်ႈတိုၵ်းသိမ်းဢဝ်ၶိုၼ်း ဝၢၼ်ႈၶၢမ်ႇမူဝ်း လႄႈတင်း ဝၢၼ်ႈၸၢၵ်ႈတေႃႇ ဢၼ်မီးတီႈႁိမ်းဝဵင်းဝၢၼ်ႈမွၵ်ႇ ၼႂ်းတိူင်းၸႄႈၵႅင်းပွတ်းၼိူဝ်ၼၼ်ႉၼႆႉၶႃႈ။ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဝၢၼ်ႈၸိူဝ်းၼႆႉ တႄႇၸဵမ်မိူဝ်ႈတပ်ႉသိုၵ်းပွင်းၸု PDF ဢၼ်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ဢွၼ်ႁူဝ်ၼၼ်ႉ တိုၵ်းယိုဝ်းသိမ်းဢဝ်ဝဵင်းဝၢၼ်ႈမွၵ်ႇၼၼ်ႉယဝ်ႉ။ ဝၢႆးၼၼ်ႉ လႆႈထုၵ်ႇသိုၵ်းပွင်းၸု PDF ၵုမ်းၵမ်မႃးၼႆႉၶႃႈ။ ယၢမ်းလဵဝ် ဝၢၼ်ႈဢၼ်ဝႃႈမႃးၸိူဝ်းၼႆႉၼႆႉၶႃႈၼေႃႈ ယူႇတီႈတၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းတိုၵ်းသိမ်းၵုမ်းၵမ်လႆႈယဝ်ႉသေလႄႈ တီႈႁိမ်းဝဵင်းဝၢၼ်ႈမွၵ်ႇၼၼ်ႉၵေႃႈ ပၢင်တိုၵ်း တၢင်းတိုၵ်ႉပဵၼ်ဝႆႉယူႇၼႆႉၶႃႈ။ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈလဵဝ်ၼႆႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA သိမ်းဢဝ်လႆႈၶိုၼ်း ဝဵင်းဝၢၼ်ႈၸၢၵ်ႈတေႃႇ လႄႈတင်း ဝၢၼ်ႈၶၢမ်ႇမူဝ်းယဝ်ႉၶႃႈ။ ဝၢၼ်ႈၸိူဝ်းၼႆႉ မီးၸမ်ၸမ်ၵၼ်တင်းဝဵင်းဝၢၼ်ႈမွၵ်ႇ တမ်ႉဢမ်ႇထိုင်လၵ်းၵွၼ်ႇၶႃႈ ဝႃႈၼႆ။ ဝၢၼ်ႈၸၢၵ်ႈတေႃႇ လႄႈတင်း ဝၢၼ်ႈၶၢမ်ႇမူဝ်းၸိူဝ်းၼႆႉၼႆႉၶႃႈၼေႃႈ တပ်ႉသိုၵ်းတႆးလႅင် SNA ၶိုၼ်းသိမ်းဢဝ်လႆႈၶိုၼ်း မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇၼၼ်ႉသေလႄႈ ၼႂ်းပၢင်တိုၵ်းတီႈဝၢၼ်ႈၸၢၵ်ႈတေႃႇၼၼ်ႉ သိုၵ်းၶၢင် KIA လႄႈတင်း PDF လူႉတၢႆသၢမ်ၵေႃႉၼႆႉၶႃႈ။ တီႈႁိမ်းဝဵင်းဝၢၼ်ႈမွၵ်ႇၼၼ်ႉ ပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉလႄႈ ၼင်ႇႁိုဝ်သမ်ႉပေႃးတေဢဝ်လႆႈၶိုၼ်း တပ်ႉပၢင်သဝ်းဢၼ်လႆႈပွႆႇၽႃႈဝႆႉလႄႈ ၶဝ်ၸင်ႇၶိုၼ်းမႃးလေႃႇတိုၵ်းတီႈဝၢၼ်ႈၵျွင်လႄႇ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉ လႅင်ႈၶၢဝ်ႇသိုၵ်းလၢတ်ႈၼႄၼင်ႇၼႆ။ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈၸဝ်ႉၼႆႉ လႆႈငိၼ်းဝႃႈ ၸုမ်းသိုၵ်း KIA ၶဝ် ၶဝ်ႈတိုၵ်းတီႈဝၢၼ်ႈၵျွင်လႄႇ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ်ၵုမ်းၵမ်ဝႆႉၼၼ်ႉ လႆႈႁၼ်ဝႃႈ မိူၼ်ၼင်ႇဝႃႈ ၶဝ်ၶတ်းၸႂ်တႃႇတေလႅၵ်ႈလၢႆႈလွင်ႈသူၼ်ၸႂ်သေ လူတ်းယွမ်းပၼ် လွႆပၢင်သဝ်းၶဝ်ၸိူဝ်းၼၼ်ႉၼႆၶႃႈဢေႃႈ။ တႄႇၸဵမ်မိူဝ်ႈၼႂ်းဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2025 ၼၼ်ႉမႃး သိုၵ်းပွင်းၸု PDF ဢၼ်တပ်ႉသိုၵ်းၶၢင် KIA ဢွၼ်ႁူဝ်ၼၼ်ႉ မႃးလေႃႇတိုၵ်းၼႂ်းပိုၼ်ႉတီႈၼႃႈလိၼ် ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၼၼ်ႉသေလႄႈ ထိုင်ယၢမ်းလဵဝ်ၼႆႉ တပ်ႉသိုၵ်းသိုပ်ႇလေႃႇတိုၵ်းယူႇ ဢမ်ႇထၢတ်ႇဝႆႉၼႆၶႃႈ။ သိုၵ်းၶၢင် KIA လႄႈတင်း PDF ၶဝ် ၶဝ်ႈလေႃႇတိုၵ်းသိမ်းဢဝ်ဝၢၼ်ႈမွၵ်ႇလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းဝဵင်းတင်းၼမ် ပႃးၸဵမ်ၵူၼ်းမိူင်းဢၼ်ယူႇသဝ်းဝႆႉ ၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇၸိူဝ်းၼၼ်ႉၵေႃႈ လႆႈဢွၼ်ၵၼ်ငိူင်ႉၶၢႆႉ ပၢႆႈၵႂႃႇယူႇၸွမ်း ဢွင်ႈတီႈဢၼ်လွတ်ႈၽေးၽႂ်မၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶၢဝ်ႇငၢဝ်းငဝ်းလၢႆးပိုၼ်ႉတီႈ တီႈၼႂ်းၸႄႈမိူင်းၶၢင်ၼႆၶႃႈၼေႃႈ။ ဝဵင်းဝၢၼ်ႈမွၵ်ႇၼႆႉ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉသေလႄႈ တၢင်းၽၢႆႇသိုၵ်းၶၢင် ၶိုၼ်းမႃးလေႃႇတိုၵ်းသေလႄႈ ၵုမ်းၵမ်ဝႆႉတေႃႈလဵဝ်ၼႆၶႃႈ။ တၢင်းၽၢႆႇသိုၵ်းတႆးလႅင်ၶဝ်ၶႃႈ ၶတ်းၸႂ်ၶဝ်ႈတိုၵ်းယိုဝ်းဢဝ်ၶိုၼ်းၼႆၶႃႈၼေႃႈ၊ ၶတ်းၸႂ်တိုၵ်းယိုဝ်းဢဝ်ၶိုၼ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ တိုၵ်းၶိုၼ်းသိမ်းလႆႈၶိုၼ်း ဝဵင်းဝၢၼ်ႈၼႆၶႃႈၼေႃႈ၊ ဢၼ်ယူႇႁိမ်းၶႅပ်ႈဝဵင်းၸိူဝ်းၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇ ၶူဝ်ၼမ်ႉမၢင်း ၸႄႈဝဵင်းၵျွၵ်ႉမႄးၼႆၶႃႈ။ ၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇ 250 ပွင်ႇ တႃႇသွင်လုၵ်ႈ လူင်းသႂ်ႇၶူဝ်ၼမ်ႉမၢင်း ဢၼ်မီးတီႈၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇသေလႄႈ ႁဵတ်းႁႂ်ႈၶူဝ်လူႉၵွႆဝႆႉ ဝႃႈၼႆၶႃႈ။ ၶူဝ်ၼမ်ႉမၢင်းၼႆႉ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉၵေႃႈ ၺႃးသိုၵ်းၶွင်ႇသီႇသိုၵ်းမၢၼ်ႈ လႆႈဢဝ်မၢၵ်ႇပွႆႇယႃႉၵွႆပႅတ်ႈယဝ်ႉၵမ်းၼိုင်ႈသေ ပွၵ်ႈၼႆႉၵေႃႈ သမ်ႉၸႂ်ႉတိုဝ်းၶိူင်ႈမိၼ်သေလႄႈ မႃးပွႆႇမၢၵ်ႇသႂ်ႇ တီႈၶူဝ်ၼႆႉ ထႅင်ႈပွၵ်ႈၵမ်းသွင်သေယဝ်ႉ ႁဵတ်းႁႂ်ႈၶူဝ်လႆႈလူႉလႅဝ်ၵႂႃႇ ႁွင်ႈၵၢၼ်ၶၢဝ်ႇသိုၵ်းပလွင်ၶဝ် ဢွၵ်ႇဝႆႉၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၶၢဝ်းယၢမ်းၵၢင်ၼႂ် လႃႈ 11 မူင်း 5 မိၼိတ်ႉၼၼ်ႉၵေႃႈ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင် 250 ပွင်ႇ တႃႇသွင်လုၵ်ႈ မႃးပွႆႇလူင်းသႂ်ႇတီႈၼႂ်းပွၵ်ႉမၢၼ်ႈလူင်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယိုဝ်းမၢၵ်ႇလူင်းသႂ်ႇၼႂ်းပွၵ်ႉၵၢတ်ႇ တႃႇသွင်လုၵ်ႈလႄႈ ပွၵ်ႉတႃႈလူင်ထႅင်ႈသွင်လုၵ်ႈသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇပႅတ်ႇလင်သေဢမ်ႇၵႃး တိူဝ်ႉၺႃးၵူၼ်းလူႉတၢႆၸွမ်းသွင်ၵေႃႉ မၢတ်ႇၸဵပ်းၸွမ်းသွင်ၵေႃႉၼႆၶႃႈ။ ယၢမ်းလဵဝ်ၼႆႉ ယွၼ်ႉပိူဝ်ႈ သိုၵ်းမၢၼ်ႈၵႆႉၵႆႉဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ ဢၼ်သိုၵ်းပလွင် TNLA ၶဝ်ၵုမ်းၵမ်ဝႆႉ မိူၼ်ၼင်ႇဝဵင်းသီႇပေႃႉ ၼမ်ႉတူႈ ၼမ်ႉသၼ်ႇ မိူင်းလူင် မိူင်းငေႃႉ ၸိူဝ်းၼႆႉသေလႄႈ ယွၼ်ႉဝႃႈ တေသိုပ်ႇယူႇသဝ်းၵႂႃႇၵေႃႈ ဢမ်ႇလွတ်ႈၽေးယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢၼ်ဝႃႈမႃးပၢၼ်ၼိူဝ်ၼႆႉ လႆႈဢွၼ်ၵၼ်ၽူင်ႉပၢႆႈၶၢႆႉဢွၵ်ႇၵႂႃႇႁႃ သွၼ်ႈယူႇသဝ်းၸွမ်း ၼႂ်းပိုၼ်ႉတီႈဢၼ်လွတ်ႈၽေး ႁဵတ်းႁႂ်ႈဝၢၼ်ႈဝဵင်းသမ်ႉပေႃးယဵၼ်ဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းၵျွၵ်ႉမႄးၼႆၶႃႈၼေႃႈ။ ဢဝ်ပွႆႇမၢၵ်ႇသႂ်ႇၶူဝ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢင်တိုၵ်းသိုပ်ႇပဵၼ်လႄႈ တီႈၼႂ်းၸႄႈဝဵင်းပၢင်လွင်းၼႆႉ ၵူၼ်းပၢႆႈၽေးဢမ်ႇၸၢင်ႈပွၵ်ႈႁိူၼ်းယေးၼႆၶႃႈ။ ပူၼ်ႉမႃးၵၢင်လိူၼ်သႅပ်ႇထႅမ်ႇပႃႇၼႆႉၶႃႈၼေႃႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇဝႆႉပႃႈတႂ်ႈသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ ယိုတ်းၵုမ်းၵမ်လႆႈၶိုၼ်း ၼႃႈတီႈၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉ တီႈၼႂ်းၸႄႈဝဵင်းပၢင်လွင်းၼႆသေတႃႉ ဝၢႆးသေၼၼ်ႉ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉမႃး ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈတင်း ၸုမ်းလုၵ်ႉၽိုၼ်ႉ ပဵၼ်ၶိုၼ်းၼႆၶႃႈ။ တၢင်းဝၢၼ်ႈၵေႃႇမႆႉသၢင်း ၼႂ်းၸႄႈဝဵင်းပၢင်လွင်းၼၼ်ႉ ပၢင်တိုၵ်းၶိုၼ်းပဵၼ်ႁၢဝ်ႈႁႅင်းၼႆၶႃႈဢေႃႈ။ တႄႇၼႂ်းဝၼ်းထီႉ 7 လိူၼ်ထူၼ်ႈ 10 2025 မႃးတေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO လႄႈတင်း ၸုမ်းလုၵ်ႉၽိုၼ်ႉ PDF ၼႆၶႃႈ လႆႈပဵၼ်ပၢင်တိုၵ်းၵၼ်ၶိုၼ်း တၢင်းဝၢၼ်ႈၵေႃႇမႆႉသၢင်းသေလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း ယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉဝႆႉၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်တိုၵ်းၼႆႉ ပဵၼ်ၶိုၼ်း ၸဵမ်မိူဝ်ႈၼႂ်းဝၼ်းထီႉ 7 တေႃႇထိုင်ဝၼ်းမိူဝ်ႈၼႆႉၶႃႈ။ တိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇယူႇၶႃႈဢေႃႈ။ ၽၢႆႇတၢင်းသိုၵ်းမၢၼ်ႈ ဢဝ်ဢဵၼ်ႁႅင်းတင်းၼမ် ထူဝ်းသိုၵ်းၶဝ်ႈၼႂ်းဝၢၼ်ႈၵေႃႇမႆႉသၢင်း။ ၽၢႆႇသိုၵ်းမၢၼ်ႈၶဝ်ၵေႃႈ မီးလွင်ႈလူႉတၢႆပႃးၶႃႈ။ ၽၢႆႇတၢင်းပွတ်းၼႆႉတႄႉၵေႃႈ ၵွၼ်ႇၼႃႈပၢင်လိူၵ်ႈတင်ႈၼႆႉ လႅပ်ႈတေၶဵင်ႇၶႅင်ၵၼ်ဝႆႉသေလႄႈ ပၢင်တိုၵ်းလႅပ်ႈတေသိုပ်ႇပဵၼ်ႁၢဝ်ႈႁႅင်းၶႃႈ။ ပေႃးၼႆ ၵူၼ်းပၢႆႈၽေးသိုၵ်းၵေႃႈ ဢမ်ႇၸၢင်ႈပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်းၼႆၶႃႈ။ လႆႈပၢႆႈၽေးၼႆႉ မီးၶၢဝ်းတၢင်း 2 ပီယဝ်ႉၼႆၶႃႈဢေႃႈ။ မိူဝ်ႈၼႂ်းပီ 2023 လိူၼ်ထူၼ်ႈ 3 ၸုမ်းၽွမ်ႉႁူမ်ႈသိုၵ်းယၢင်းလႅင် KNDF လႄႈတင်းသိုၵ်းမၢၼ်ႈ ပျီႇတူႉၸိတ်ႉပဢူဝ်း ႁူမ်ႈၵၼ်ပဵၼ်ပၢင်တိုၵ်း တၢင်းဝၢၼ်ႈၵေႃႇမႆႉသၢင်း ဝၢၼ်ႈၼမ်ႉၼဵင်ႈ ဝၢၼ်ႈပၢင်ပုမ် လူင်ပႅၼ်ႈ ၼႂ်းၸႄႈဝဵင်းပၢင်လွင်းသေလႄႈ ႁဵတ်းႁႂ်ႈၵူၼ်းတႃႇ 3000 ပၢႆ ငိူင်ႉပၢႆႈၽေးသိုၵ်းၼႆႉၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ႁူဝ်ၵူၼ်း 3000 ဢွၼ်ၵၼ်လႆႈပၢႆႈသွၼ်ႈယူႇသဝ်းဝႆႉ တီႈဝၢၼ်ႈပၢင်ၶုၼ် မၼ်းထႃး လႄႈ ၼႂ်းၸႄႈဝဵင်းပၢင်လွင်း ပၢႆႈသွၼ်ႈယူႇသဝ်းဝႆႉ ႁိူၼ်းပီႈၼွင်ႉၸမ်ၸႂ်လႄႈ ဢွၼ်ၵၼ် ၶၢတ်ႈႁိူၼ်းၶၢတ်ႈယေး ႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈယူႇၼႆၶႃႈ။ ၵူၼ်းၸၢႆးၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၵူၼ်းဝၢၼ်ႈတၢင်းၵေႃႇမႆႉသၢင်းၸိူဝ်းၼႆႉ ပၢႆႈၽေးသိုၵ်းတေမီးမွၵ်ႈ 2 ပီယဝ်ႉၶႃႈ။ ဢမ်ႇလႆႈမိူဝ်းသေပွၵ်ႈၶႃႈ။ ပေႃးတေလႆႈမိူဝ်းၵေႃႈ ပၢင်တိုၵ်းပဵၼ်ၶိုၼ်းတိၵ်းတိၵ်းၶႃႈ။ လႆႈပၢႆႈႁိုင်ယဝ်ႉလႄႈ ဢွၼ်ၵၼ်ယၢပ်ႇတႃႇၶဝ်ႈၼမ်ႉတၢင်းၵိၼ်ၶႃႈ။ လူဝ်ႇတၢင်းၸွႆႈထႅမ် တႃႇယူတ်းယႃတူဝ်ၸိူဝ်းၼႆႉၶႃႈဢေႃႈ။ လုၵ်ႈဢွၼ်ႇၵေႃႈ ဢမ်ႇလႆႈသွၼ်လိၵ်ႈ တၢတ်ႈပၢႆးပိင်ႇၺႃႇမိူဝ်းၼႃႈ ဝႃႈၼႆၶႃႈ။ ဝဵင်းပၢင်လွင်းလႄႈ ဝၢၼ်ႈၵေႃႇမႆႉသၢင်းၼႆႉ ယၢၼ်ၵႆၵၼ်ယူႇမွၵ်ႈ 1 ၸူဝ်ႈမူင်း။ ယၢမ်းလဵဝ် သိုၵ်းမၢၼ်ႈလႄႈတင်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ပၵ်းတပ်ႉသေလႄႈ တူင်ႉၼိုင်ၵႂႃႇမႃးဝႆႉ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ပေႃးသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၵုမ်းၵမ်လႆႈယဝ်ႉၵေႃႈ ၶႂ်ႈႁႂ်ႈၶဝ်ၽဵဝ်ႈပၼ်မၢၵ်ႇမႅင်းၼႂ်းပိုၼ်ႉတီႈသေလႄႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႂ်းပိုၼ်ႉတီႈပႃး။ ၵူၼ်းပၢႆႈၽေးသိုၵ်းၵေႃႈ ပၢႆႈႁိုင်ယဝ်ႉၵေႃႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ ဢွၼ်ၵၼ်ၶႂ်ႈမိူဝ်းၵၼ်ၶိုၼ်း။ ၵူၺ်းၵႃႈ တေႃႈလဵဝ်ၼႆႉ ပၢင်တိုၵ်းပဵၼ်ယူႇၸိူင်ႉၼႆတႄႉၵေႃႈ ပႆႇမိူဝ်းၼႆႉလီယဝ်ႉ ဝႃႈၼႆၶႃႈ။ ၼႂ်းႁူဝ်ပီၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်း ႁႅင်းၵွင်ႈၵၢင်ႇ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်းသေလႄႈ ထူဝ်းသိုၵ်းလေႃႇတိုၵ်းၸုမ်းလုၵ်ႉၽိုၼ်ႉႁၢဝ်ႈႁႅင်း ယဝ်ႉၵေႃႈ ယိုတ်းၵုမ်းၵမ်လႆႈၶိုၼ်း တၢင်းဝၢၼ်ႈၵေႃႇမႆႉသၢင်း ဝၢၼ်ႈၼမ်ႉၼဵင်ႈ ဝၢၼ်ႈပၢင်ပုမ် လူင်ပႅၼ်ႈ ၼႂ်းဝဵင်းပၢင်လွင်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းငဝ်းလၢႆး တီႈဝဵင်းပၢင်လွင်းၼႆၶႃႈ။ ၽၢႆႇတၢင်းသိုၵ်းမၢၼ်ႈၼႆႉ ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ်သေလႄႈ ၶတ်းၸႂ်ၶဝ်ႈတိုၵ်းယိုဝ်းၼႂ်းပိုၼ်ႉတီႈ ႁၢဝ်ႈႁႅင်းၼႆၶႃႈၼေႃႈ။ ၵူၼ်းပၢႆႈၽေးတႄႉၵေႃႈ ၵွပ်ႈပိူဝ်ႈဝႃႈ လႆႈပၢႆႈႁိုင်ယဝ်ႉလႄႈ ၶႂ်ႈပွၵ်ႈမိူဝ်းႁိူၼ်းယေးၶိုၼ်းၼႃႇယဝ်ႉၼႆၶႃႈ။ သင်ၸိူဝ်ႉဝႃႈ တၢင်းၽၢႆႇၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ်ၼႆၶႃႈၼေႃႈ တိုၵ်းသိမ်းလႆႈၼႂ်းပိုၼ်ႉတီႈယဝ်ႉ ပေႃးဝႃႈၼႆၵေႃႈ ႁႂ်ႈၽဵဝ်ႈပၼ်ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်တူၵ်းႁူင်ႈတူၵ်းႁၢႆဝႆႉ ၼႂ်းဝၢၼ်ႈၼႂ်းဝဵင်းၸိူဝ်းၼၼ်ႉသေလႄႈ ပၼ်ၵူၼ်းပၢႆႈၽေးပွၵ်ႈမိူဝ်းယူႇၶိုၼ်း ႁိူၼ်းယေးၽႂ်မၼ်းဝႆးဝႆးၵေႃႈ လီယူႇၼႆၶႃႈ။ ၵူၼ်းမိူင်းတႄႉ ၶႂ်ႈမိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇၼႃႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆႈၽေးၵေႃႈ တုၵ်ႉၶယၢပ်ႇၵိၼ်းၸႂ် ဢမ်ႇမီးၶဝ်ႈၼမ်ႉတၢင်းၵိၼ် လႆႈၵိၼ်ဢိမ်ႇဢိမ်ႇတဵမ်တဵမ်ထူၼ်ႈထူၼ်ႈၼႆၶႃႈ။ လုၵ်ႈဢွၼ်ႇၵေႃႈ ဢမ်ႇၸၢင်ႈၶိုၼ်ႈႁူင်းႁဵၼ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယူႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။